ႁဝ်းၶႃႈၼႆႉၵေႃႈ မီးပီႈၼၢင်းသႅင်ႁဝ်းၶႃႈ ယူႇထုင်ႉလၢႆးၶႃႈ ၸူဝ်ႈၶၢဝ်းၵဵင်းမႂ်ႇ ယွၼ်းၵႂၢမ်းမႃးတီႈၶႃႈၵေႃႈ ၸႃႉသူယွၼ်းၵႂၢမ်းမႃးၵေႃႈ ပဵၼ်မွၵ်ႈဢႃးထိတ်ႉပၢႆၼႆႉၶႃႈၼေႃႈ။ ဝႃႈတေႁွင်ႉၵႂၢမ်းပၼ်ၼႆႉ ဢမ်ႇတၼ်းလႆႈႁွင်ႉပွၵ်ႈ ၵွပ်ႈပိူဝ်ႈဝႃႈ ဢမ်ႇမီးတိုဝ်ႉတၢင်း လႆႈၺႃးၵၼ်တင်း ၵူၼ်းႁွၼ်းတယေႃးၶႃႈၼေႃႈ။ သမ်ႉလၢတ်ႈတၵ်ႉမႃးထႅင်ႈဝႃႈ ဢမ်ႇမီးတယေႃးၵေႃႈ ဢမ်ႇပဵၼ်သင် ႁွင်ႉႁိုဝ်ၵေႃႈလႆႈၼႆၶႃႈ။ ၼႆႉၵေႃႈ တေႁွင်ႉပၼ်ၶႃႈ။ ၵမ်းၼႆႉ မီးတိုဝ်ႉတၢင်းၼႆ ႁွင်ႉပၼ်ၶႃႈ။ ဢမ်ႇမီးတယေႃးၶႃႈၼေႃႈ။ တယေႃးတေမီးၶႃႈ ၶႃႈသမ်ႉမေႃႁွင်ႉၼႆၼႆႉၼႃႇ ပေႃးၵူၼ်းမေႃဢမ်ႇပႆႇမႃးၶႃႈ။ ဢမ်ႇလႆႈၺႃးၵၼ်တင်းပီႈဢေႃႈ တေယႃႉၶႃႈၼေႃႈ။ ၼႆႉၵေႃႈ ယွၼ်းမႃးဝႃႈ ပဵၼ်မႄႈႁိူၼ်း သမ်ႉဝႃႈၶႂ်ႈထၢၵ်ႈၼႆၶႃႈၼႃႇ။ မႄႈႁိူၼ်း ၶႂ်ႈပႅတ်ႈၽူဝ်ၼႆၶႃႈယဝ်ႉၼေႃႈ။ ၵေႃႉၽင်ၼႆႉတႄႉ သမ်ႉလၢတ်ႈၶႃႈၼေႃႈ လၢတ်ႈမႃးၶႃႈ။ ၵေႃႉၽင်ၼႆႉတႄႉ လၢတ်ႈမႃးၶႃႈၼႃႇ။ မၼ်းၶႃႈတေႁွင်ႉပၼ်တူၺ်းၶႃႈၼေႃႈ။ ပႂ်ႉထွမ်ႇသေၵမ်းၶႃႈ။ ပီႈၼၢင်းသႅင်ၼႆႉၶႃႈၼေႃႈ။ သင်ဝႃႈၼႆၵေႃႈ ထွမ်ႇၼႃႈ ပေႃးၼႆ ၽၢင်သႂ်ၵူၼ်း ဢၢမ်းလီဢၢမ်းသုတ်းၵႄႇ သႅင်ဢေႇ ၼႃႈၵၢင်ပၢင်ၶၢဝ်ၶၢဝ် ႁဝ်းပီႈတေလၢတ်ႈၼႄၼၢင်း။ ၽွင်ႈၵႂၢမ်းလူင်ၶႃႈၼေႃႈ မီးတယေႃးၶႃႈၼေႃႈ မီးၵူၼ်းဝႃႈတယေႃးၶႃႈၼေႃႈ ပေႃးမႃးတိတ်းၼမ် လႆႈၺႃးၵၼ်ၶႃႈၼႆႉ။ သင်ဝႃႈၼႆၵေႃႈ ထွမ်ႇၵႂႃႇၵျၢင်ႉၵျၢင်ႉ ၼႃႈပၢင်ပွတ်းၼႃႈလဝ်ႈ ပီႈႁဝ်းၵျၢမ်ႇတေၶႆႈသၢင်ႈလၢင်း ၼၢင်းပႆႇတွင်းဢဝ် ပေသမ်ႉငဝ်တဝ်ႈၵၢင်ဢႃႇသူပ်းႁၢဝ်လႄႈၼႃႈၼေႃႈ။ ဢေႃႈၶႃႈ မီးပီႈၼွင်ႉၶဝ် တၵ်ႉမႃးလႆႈယိၼ်းၶႃႈ။ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ တီႈလၢတ်ႈမႃးပၼ်ၶႃႈ။ သင်ဝႃႈၼႆၵေႃႈ ၼွင်ႉပဵၼ်မႄႈႁိူၼ်းလဝ်ႈၼႃႈ ၼွင်ႉပဵၼ်မႄႈႁိူၼ်းလဝ်ႈ သဝ်းၵိုၵ်းႁွမ်ၽူဝ် ႁိုဝ်သမ်ႉမီးလွင်ႈတၢင်းၼူဝ်ႇတၢင်းသိူဝ်း မၢင်ၵေႃႉၶႂ်ႈၶိုၼ်းထၢၵ်ႈႁဵတ်းႁၢင်ႈႁဵတ်းသၢဝ်ၼႆ။ ဢေႃႈ ၼႃႈၵၢင်ဢွၼ်ႇၶၢဝ်ၶၢဝ် ႁဝ်းပီႈႁိုဝ်ၸႅင်ႈႁိုဝ်လႅင်း ဝႃႈလႃႈ ၸဝ်ႈၽူဝ်ၼွင်ႉၼႆႉ ၸၢင်ႈပွင်ႇၸၢင်ႈလႃႇ ဢႃႇၵႃႇၶႃႇၵေႇ ႁႃလႄႇမိူဝ်ႈယၢမ်းၶမ်ႈၶိုၼ်း ပိုၼ်းမိူင်းၸဝ်ႈပေႃးပၢင်သေလႄႈ ပေႃးလႅင်း ၵေႃႈယင်းပႆၶိုၼ်း ပွၵ်ႈႁိူၼ်းလင် သူၼွင်ႉမွင်းပႆပေႃး ၵႂၢင်ႈႁတ်းတွၼ်ႈၼေႃႈ။ ဢမ်ႇၼၼ် ၸဝ်ႈၽူဝ်ၼွင်ႉၼႆႉ ၵိၼ်သေၼမ်ႉလဝ်ႈသူလႃႇဝႃႈ သူယႃႈသူၽိၼ် ၵႂႃႇႁႃတႃႇၽိတ်းပိူၼ်ႈ တၢင်းတႂ်ႈတၢင်းႁွင်ႇ ႁိုဝ်သမ်ႉမီးဢၵျူဝ်းသင်ႁိုဝ်ၼေႃႈ။ ႁိုဝ်သမ်ႉမီးဢၵျူဝ်းသင် ဢၼ်ၼႆႉ ၸၢႆးပီႈထၢမ်တွင်းသူလိုၼ်း။ သင်ဝႃႈဢမ်ႇၼၼ်ၵေႃႈ ၸဝ်ႈၽူဝ်ၼွင်ႉၼႆႉ ၵိၼ်သေၼမ်ႉသူလႃႇ ယႃႈၽိၼ်ယႃႈမဝ်း ၶႂ်ႈၵဝ်းပိူၼ်ႈတႃႇသေၼႄႇ ၶႂ်ႈၵဝ်းပိူၼ်ႈတႃႇသေ ဢၢႆပိူၼ်ႈတၢင်းၼမ် ၽူဝ်ၼွင်ႉပဵၼ်ဝႆႉၵူၼ်းမိူၵ်ႈၵူၼ်းလိူင်။ ဢမ်ႇၼၼ် ၸဝ်ႈၽူဝ်ၼွင်ႉၼႆႉ လႄႇၵၢတ်ႇလႄႇပွႆး ၵႆႉတွႆႇထႅင်ႈမႄႈၼွႆႉ ၼၢင်းလၢႆတွၼ်ႈလၢႆတိူင်း ႁႃႉ ၵူၼ်းလဵဝ်ပီႈၼေႃႈ။ ဝႃႈလႃႈ ၸဝ်ႈၽူဝ်ၼွင်ႉၼႆႉ ႁဵတ်းႁႆႈႁဵတ်းသူၼ်ႁဵတ်းၼႃး ၼမ်လိူဝ်ဢႃးလႃး ႁိုဝ်မႃးၼွၼ်းႁိူၼ်းၼွၼ်းယေး သႅင်ဢေႇ ၼွင်ႉယွၼ်ႉပေႃးလႆႈၼွၼ်းငဝ်ႁိုဝ် သႅင်ဢေႇ ၼွင်ႉယွၼ်ႉပေႃးလႆႈၼွၼ်းငဝ် ႁဝ်းပီႈထၢမ်တွင်းသူလိုၼ်း။ ဢမ်ႇၼၼ် ၸဝ်ႈၽူဝ်ၼွင်ႉၼႆႉ ၶီႈၶၢၼ်ႉၼႃႇၼႃႇ ဢမ်ႇၵႂႃႇႁႆႈသူၼ်တူင်ႇၼႃး ဢမ်ႇၵႂႃႇႁႆႈသူၼ်တူင်ႇၼႃး သမ်ႉမႃးၶဝ်ႈၼွၼ်းၵွတ်ႇသူၵူႈၶိုၼ်းၶိုၼ်း လိုၼ်းၼွင်ႉပွမ်ပိူင်လႆႈလပ်းလီႁတ်းတွၼ်ႈၼေႃႈ။ ဢမ်ႇၼၼ် ၸဝ်ႈၽူဝ်ၼွင်ႉၼႆႉ တေႃႇၽၢႆႇၵိၼ်လဝ်ႈမဝ်းယႃႈ တေႃႇၽၢႆႇႁဵတ်းႁၢႆႉသူ တေႃႇသႅင်ၼေႃႇၼွင်ႉဢွၼ်ႇပီႈ ပေႃးလႆႈတၢင်းၶီႁိုဝ် မီးၸိူင်ႉႁိုဝ်ၵေႃႈ သူတၵ်းမႃးမွၵ်ႇၼႄႁဝ်း။ သင်ဝႃႈ ဝႃႈလႃႈၵေႃႈ ၽူဝ်ၼွင်ႉမၼ်းၵမ်သဝ်း လမ်လႄႈ မၼ်းၵမ်လမ်ဝဝ်း ၼွင်ႉဢွၼ်ႇသမ်ႉလွမ်ၵဵပ်းၵူၼ်းလဝ်း ႁႃႉၼေႃႈ ၼွင်ႉယွၼ်ႇၶိုင်ၶႂ်ႈၶိုၼ်းထၢၵ်ႈႁဵတ်းႁၢင်ႈႁဵတ်းသၢဝ်ၼႆႉၼေႃႈ။ သင်ဝႃႈၼႆၵေႃႈ ၶွင်ပိူဝ်ႈၼွင်ႉပီႈ ဢမ်ႇလၢတ်ႈပွင်ႇမႅင်ႇပၼ်ပီႈႁဝ်းႁူႉၼႆလႄႈ ၸင်ႇလႆႈၶိုၼ်းထၢမ်သူၼွင်ႉယိင်းတူၺ်း။ ၼွင်ႉမီးလွင်ႈဢမ်ႇမူၼ်ႈဢမ်ႇၵျေႃႇ ဢီႈသင်ၼိုင်ႈ ၼႂ်းသွင်လင်တၢင်းႁိူၼ်းၽူၺ် ပေႃးလႆႈယွၼ်းၶေႃႈၵႂၢမ်း ပီႈမႃးသဵင်ႈမဵဝ်းၼႆ ဝၼ်းသၢင်ႇထၢမ်တွင်းတူၺ်း ၼွင်ႉယိင်းဢွၼ်ႇတႃၼႃႈၼွၼ်းသႂ်လူးဢေႃႈၼေႃႈ။ သင်ဝႃႈမီးၸိူင်ႉႁိုဝ်လွင်ႈလၢင်းၼႃႈ ၵၢင်ၸႂ်ၼႂ်းၶေႃး ပူၼ်ႉလဝ်ႈၶဵဝ်ၼွင်ႉယိင်းၶေႃႈၵႂၢမ်း ပီႈဝၼ်းသၢင်ႇသေယဝ်ႉ ၶိုၼ်းလၢတ်ႈမႃးပၼ်ၶႃႈၼႃႈ။ ဢၼ်ၼႆႉဝၼ်းသၢင်ႇတေပႆတွင်းၵျႃႉ လွင်ႈဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉၵေႃႈ ပိူဝ်ႈဝႃႈဢမ်ႇလၢတ်ႈဢမ်ႇပွင်ႇ ၼႄပီႈႁဝ်းမႃး ယွၼ်းၶေႃႈၵႂၢမ်းၵေႃႈ ၸၢႆးပီႈဢမ်ႇပွင်ႇ ၶွင်ပိူဝ်ႈသူၶႂ်ႈၶိုၼ်းထၢၵ်ႈႁဵတ်းႁၢင်ႈႁဵတ်းသၢဝ် သမ်ႉဢမ်ႇလၢတ်ႈၼႄလွင်ႈတၢင်း လူႉၵူၼ်းၼႃႈၼွၼ်းၶၢဝ်ပီႈၼေႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶဝ်ၶႃႈ မီးၽႂ်ထွမ်ႇၽွင်ႈၶႃႈၼႄႇ။ ပၼ်ႁႅင်းယူႇၶႃႈ။ ဢေႃႈ ယိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းၼမ်ၼမ်ၶႃႈ။ ၼႆႉၵေႃႈ ပီႈၼၢင်းသႅင်ႁဝ်းယူႇထုင်ႉလၢႆးၶႃႈ ၸူဝ်ႈၶၢဝ်းၵဵင်းမႂ်ႇယွၼ်းမႃးၶႃႈၼေႃႈ ၶျႃႉသူးယွၼ်းမႃး။ ဢေႃႈ ၼႆႉမႃးၶႂ်ႈထၢၵ်ႈႁဵတ်းသၢဝ် ထၢမ်ၵႂႃႇဝႃႈ ၵွပ်ႈသင်ၼႆ သမ်ႉလၢတ်ႈၶႃႈၼေႃႈ။ ၶႂ်ႈထၢၵ်ႈႁဵတ်းႁၢင်ႈႁဵတ်းသၢဝ်ၼၼ်ႉၼႃႇ ႁဵတ်းႁွင်ႉဝႃႈႁိုဝ်ၵေႃႈလႆႈၼႆၶႃႈဝႃႈ။ ဢေႃႈၶႃႈ ၼႆႉၵေႃႈ ႁွင်ႉပၼ်ၼႃႇၶႃႈၼေႃႈ ႁွင်ႉပၼ်ပွတ်းပွတ်းၶႃႈ။ ဢၼ်ပေႃးဢမ်ႇၸဵမ်ၼပ်ႉၸႂ်ၼႆၵေႃႈ ပေႃးဝႃႈလႆႈထူပ်း တင်းၵူၼ်းႁွၼ်တယွင်ႈ ပေႃးဢႃးထိတ်ႉၼႃႈမႃးၶႃႈယဝ်ႉၼေႃႈ ၵႆႉႁွင်ႉပၼ်ထႅင်ႈၵမ်းၶႃႈၼေႃႈ။ ၼႆႉၵေႃႈ ၼတ်ႉၵၼ်ဝႆႉ ဝႃႈတေၺႃးၵၼ် ဝၼ်းဢႃးထိတ်ႉၼႃႈၼႆႉၶႃႈ တင်းၵူၼ်းႁွၼ်တယွင်ႈ တင်းပီႈဢေႃႈၸေႇယႃႉၶႃႈၼေႃႈ။ ဢေႃႈ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။ မိူဝ်ႈၼႆႉ ႁွင်ႉၵၼ်ပွတ်းပွတ်းၵၼ်ၼႆၶႃႈၼေႃႈ။ တေၵႆႉၵႆႉမႃးလႃႇ မူၼ်ႈတွၼ်ႈၸႂ်ၼႄပီႈၼွင်ႉၶဝ် ၶမ်ႈဢိတ်းၶမ်ႈဢွတ်း ပွတ်းပွတ်းၶႃႈ။ ၶမ်ႈၼႆႉ သင်ဝႃႈမီးတီႈၽိတ်းတီႈပိူင်ႈ ၼႆၵေႃႈ လိူင်ႈၸိူင်းၵေႃႈ သမ်ႉလႆႈပိူင်ႈလႆႈၼႆၵေႃႈ ယွၼ်းၼွမ်းယႂ်ႇၼမ်ၶႃႈ။ ယွၼ်းၼွမ်းၵၼ်တေႃႇပီႈၼွင်ႉၶဝ် ယႂ်ႇၼမ်ၼမ်ၶႃႈ။ ၵႂၢမ်းလူင်ၼႆႉၵေႃႈ ပဵၼ်ၽိင်ႈငႄႈၽိင်ႈထုင်းၵဝ်ႇႁဝ်းၶႃႈၼေႃႈ။ မိူဝ်ႈလဵဝ်ၵေႃႈ ဢမ်ႇသူႈမီးယဝ်ႉၼႆလႄႈ တေၶတ်းၸႂ်ၽိုၵ်း ႁႂ်ႈပေႃးမေႃႁဵတ်းၼႆၶႃႈၼေႃႈ။ တေၶတ်းၸႂ်ၽိုၵ်းၵႂႃႇ ဢၼ်လႂ်မႃးႁွင်ႉၼႄပီႈၼွင်ႉၶဝ်ၶႃႈ။ မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။ မႂ်ႇသုင်တင်းၼႂ်းၾဵတ်ႉပုၵ်ႉ လႄႈတင်းၼႂ်းယူႇထုပ်ႉၶႃႈၼေႃႈ။ မႂ်ႇသုင်ၶႃႈ။